ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈလႄႈ ဢူၺ်းၵေႃႉဢူၺ်းသႄႈၶဝ် တီႈသိုဝ်ႇၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈၼႆႉၶႃႈၼေႃႈ။ SK Tai IT Channel ၼႆႉၶႃႈၼေႃႈ။ ဢေႃႈၶႃႈ ၶျႅၼ်ႇၼႄႇ ယူႇထုပ်ႉၶွင်ၶႃႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်လိၵ်ႈထႆး ၵႂၢမ်းထႆး ၸိူဝ်းမေႃဝႆးၼႆႉၶႃႈၼေႃႈ။ မႃးထိုင်တွၼ်ႈထီႉ EP 32 ၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈလႆႈႁၢင်ႈႁႅၼ်းမႃးၼႆႉၶႃႈၼေႃႈ။ မီးပွတ်းပွတ်းၼႆႉၶႃႈၼေႃႈ။ ဢမ်ႇပေႃးယၢဝ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီး သရ ဝီ ၼႆႉၶႃႈၼေႃႈ။ သရ ဝီ ၼႆႉၶႃႈၼေႃႈ။ သရ ဝီ ၼႆႉၶႃႈၼေႃႈ။ ဝီ ၼႆႉမၼ်းတေပဵၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ လၢႆးၸႂ်ႉတိုဝ်းတေမီးၸိူင်ႉၼႆၶႃႈၼေႃႈ။ ဝီ ဝီ ၼႆႉ ပေႃးပဵၼ်သဵင်သုင် သဵင် တူဝ်လိၵ်ႈတီႈမၼ်းမီးသဵင်ၸမ်ႈၼႃႈၼႆႉၵေႃႈ တေဢွၵ်ႇပႃးသဵင်ၸမ်ႈၼႃႈ။ ပေႃးဝႃႈတူဝ်တီႈဢမ်ႇမီးသဵင် တူဝ်မႄႈတူဝ်လႂ် ဢမ်ႇပႃးသဵင်ၸမ်ႈၼႃႈၼၼ်ႉ မၼ်းၵေႃႈတေပဵၼ် ဢမ်ႇမီးၼႆႉၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉတီႈၼႆႈ ဢမ်ႇၸႂ်ႈဢွၵ်ႇသဵင် ႁုၺ်းၼႆႉၶႃႈၼေႃႈ။ ပေႃးပဵၼ်ႁေႃႁိပ်ႇၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းၸွမ်းၵၼ်ၼႆႉၶႃႈၼေႃႈ။ လၢႆးၸႂ်ႉတိုဝ်းၼႆႉၶႃႈၼေႃႈ။ ပဵၼ်သရ ဝီ ၼႆႉၶႃႈၼေႃႈ။ တီႈတေမီး ဢ တိုတ်ႉ လႄႈၵေႃႈ တေမီး ယ ၽႅတ်ႈ တၢင်းလင်ၼႆႉၶႃႈၼေႃႈ။ မိူၼ်ၸိူင်ႉ ပေႃးပဵၼ် တီႈၼႆႈ ၶႃႈတႅမ်ႈၽိတ်းၼႆႉၶႃႈၼေႃႈ။ သရ ဝီ ၼႆႉၶႃႈၼေႃႈ။ တႅမ်ႈၽိတ်းတိၵ်းတိၵ်းၼႆႉၶႃႈၼေႃႈ။ တီႈၼႆႈၵေႃႈ တေပဵၼ် တိုတ်ႉၼိုင်ႈၼႆႉၶႃႈၼေႃႈ။ ၶႃႈ တိုတ်ႉၼိုင်ႈ ယ ၽႅတ်ႈ ၼႆႉၶႃႈၼေႃႈ။ ပဵၼ်သရ ဝီ ၼႆႉၶႃႈ။ တႅမ်ႈၽိတ်းၼႆႉၶႃႈၼေႃႈ။ ႁိုဝ်ဢွၵ်ႇသဵင် ဝီ ဢမ်ႇႁူႉၼႆႉၶႃႈ။ ဢေႃႈၶႃႈ မၼ်းတေပဵၼ်ၸိူင်ႉၼႆၼႆႉၶႃႈၼေႃႈ။ သရ ဝီ ၼႆႉၶႃႈၼေႃႈ။ မိူၼ်ၸိူင်ႉ ဢ တိုတ်ႉ ယ ၽႅတ်ႈ ၼႆႉၶႃႈၼေႃႈ။ ၸမ်ႈၼႃႈ ဝီ ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တိုတ်ႉ ယဝ်ႉၵေႃႈ ယေႃးယၵ်ႉၼႆႉ ပေႃးယူႇတၢင်းလင်ပိူၼ်ႈၼႆႉၶႃႈၼေႃႈ။ မၢင်ပွၵ်ႈၵေႃႈ တေပဵၼ်တူဝ်တႅၼ်းၵၢႆႇၶိုၼ်းၼႆႉ မၢင်ပွၵ်ႈၵေႃႈ တေပဵၼ် ယ ၽႅတ်ႈ ၼႆႉၶႃႈၼေႃႈ။ ပေႃးတီႈၼႆႈၼႆႉ တေပဵၼ် ယ ၽႅတ်ႈ ၼႆႉၶႃႈၼေႃႈ။ ဢ တိုတ်ႉ ယ ၽႅတ်ႈ ဝီ ၼႆႉၶႃႈၼေႃႈ။ ၸမ်ႈၼႃႈ ဝီ ၼႆႉၶႃႈၼေႃႈ။ ဝႃႈၸိုဝ်ႈၵေႃႈ ႁွင်ႉ ဢေႃးဢၢင်ႇ ၼႆႉၶႃႈၼေႃႈ။ ဝႃႈ ဢေႃး ၼႆႉ မၼ်းတေပႃးသဵင်ၸမ်ႈၼႃႈၼႆႉၶႃႈၼေႃႈ။ ဢေႃးဢၢင်ႇ လႄႈၵေႃႈ ပဵၼ် ဢ ၼႆႉ ဢွၵ်ႇသဵင် ဢ တိုတ်ႉ ယ ၽႅတ်ႈ တေပႃးသဵင်ၸမ်ႈၼႃႈဝႃႈ ဝီ ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ဝီ ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈဢဝ် လေႃးလိင်း ၼႆႉၶႃႈၼေႃႈ။ လေႃးလိင်း ၼႆႉၶႃႈၼေႃႈ။ ပဵၼ် လေႃးလိင်းၵေႃႈ ပဵၼ် လေႃး ၵေႃႈပႃးသဵင်ၸမ်ႈၼႃႈၼႆႉၶႃႈၼေႃႈ။ ဢေႃႈၶႃႈ လ တိုတ်ႉ ယ ၽႅတ်ႈ ၼႆႉၵေႃႈ တေဢွၵ်ႇသဵင် လုၺ်း ၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ ယူႇတီႈႁဝ်းဢဝ်တူဝ်မႄႈတူဝ်လႂ်မႃးသႂ်ႇၵႃႈၼၼ်ႉၵူၺ်းၼႆႉၶႃႈၼေႃႈ။ ပေႃးဢဝ် ဢ သႂ်ႇၵေႃႈ တေပဵၼ် ဝီ၊ ဢဝ် လ သႂ်ႇၵေႃႈ တေပဵၼ် လုၺ်း ၼႆႉၶႃႈၼေႃႈ။ ပေႃးဢဝ် ၼေႃးၼူ မႃးသႂ်ႇတီႈၼႆႈၼႆႉၶႃႈ ယဝ်ႉၵေႃႈ တိုတ်ႉ လႄႈၵေႃႈ ဢဝ် ယေႃးယၵ်ႉ ၼႆႉသႂ်ႇပဵၼ် ယ ၽႅတ်ႈ မၼ်းၼႆႉၶႃႈၼေႃႈ။ ၵေႃႈတေဢွၵ်ႇသဵင်ဝႃႈ ၼုၺ်း ၼႆႉၶႃႈၼေႃႈ။ ပေႃးဝႃႈ ၵေႃးၵႆႇ ၼႆႉၶႃႈ တေပဵၼ် ၵုၺ်း ၼႆႉၶႃႈ။ ပေႃးဝႃႈပဵၼ် ၶေႃးၶႂၢႆး ၼႆႉၶႃႈ ၶေႃးၶႂၢႆး ၼႆႉၶႃႈၼေႃႈ။ ၶေႃး ၼႆႉ မၼ်းတေပႃးသဵင်ၸမ်ႈၼႃႈၼႆႉၶႃႈၼေႃႈ။ ဢမ်ႇၸႂ်ႈဢဝ် ၶေႃၶႆႇ မႃးသႂ်ႇၶႃႈၼႃႈ။ ပေႃးဢဝ် ၶေႃၶႆႇ ၼၼ်ႉသႂ်ႇ တေပဵၼ် ၶုၺ် ၼႆႉၶႃႈၼေႃႈ။ တီႈၼႆႈ ႁဝ်းၶႃႈဢဝ် ၶေႃးၶႂၢႆး သႂ်ႇၼႆႉၶႃႈၼေႃႈ။ ၶေႃးၶႂၢႆး တိုတ်ႉ ယ ၽႅတ်ႈ ၼႆႉၶႃႈၼေႃႈ။ ၵေႃႈတေပဵၼ် ၶုၺ်း ၼႆႉၶႃႈၼေႃႈ။ ဢေႃႈၶႃႈ ပေႃးဢဝ် မေႃးမႃႉ သႂ်ႇၵေႃႈ တေပဵၼ် မုၺ်း ၼႆႉၶႃႈၼေႃႈ။ ဢဝ် ပႃႉ သႂ်ႇၵေႃႈ တေပဵၼ် ပုၺ်း ၼႆႉၶႃႈ။ ဢဝ် ႁေႃးၼူၵ်ႉႁုၵ်ႉ ၼႆႉၶႃႈၼေႃႈ ပဵၼ်သဵင် ႁေႃးၼူၵ်ႉႁုၵ်ႉ။ ႁေႃး ၼႆႉ ပဵၼ်သဵင် ႁႃႉ မိူၼ်ၵၼ်ၼႆႉၶႃႈၼေႃႈ။ ပဵၼ် ႁုၺ်း ပဵၼ် ႁေႃး ၼႆႉ မၼ်းတေပႃးသဵင်ၸမ်ႈၼႃႈၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ တီႈၼႆႈၵေႃႈ တေပဵၼ် တိုတ်ႉၼိုင်ႈ ယ ၽႅတ်ႈ ၼႆႉၶႃႈၼေႃႈ။ တေဢွၵ်ႇသဵင် ႁုၺ်း ၼႆႉၶႃႈၼေႃႈ။ ႁုၺ်း ၼႆႉၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈဢဝ်တူဝ်တီႈဢမ်ႇပႃးသဵင်ၸမ်ႈၼႃႈ မၼ်းတေပဵၼ် ဢၼ်ၼႆႉ ၸိုဝ်ႈႁွင်ႉၵေႃႈ ႁဝ်းယူႇတီႈတူဝ်ၸိုဝ်ႈၼႆႉၶႃႈ။ မိူဝ်ႈႁဝ်းလဵပ်ႈႁဵၼ်းတူဝ်မႄႈမၼ်းၼၼ်ႉၼႆႉၶႃႈၼေႃႈ။ ႁဝ်းတေလႆႈတူၺ်းဝႃႈ တူဝ်လႂ်ပဵၼ်ပႃးသဵင်ၸမ်ႈၼႃႈ တူဝ်လႂ်ဢမ်ႇပႃးသဵင်ၸမ်ႈၼႃႈၼႆႉၶႃႈၼေႃႈ။ မၼ်းတေသဵင်တႅမ်ႇသဵင်သုင် မၼ်းတေပိူင်ႈၵၼ်တီႈၼၼ်ႈၼႆႉၶႃႈၼေႃႈ။ လူဝ်ႇလႆႈတူၺ်းလီလီၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် ႁေႃႁိပ်ႇ ၼႆႉၶႃႈၼေႃႈ။ ၸိုဝ်ႈမၼ်းပဵၼ် ႁေႃႁိပ်ႇ ၼႆႉၶႃႈ။ ဢၼ်ၼႆႉပဵၼ် ႁေႃး ၼႆႉၶႃႈ ပဵၼ် ႁႃႉ ၼႆႉၶႃႈၼေႃႈ။ ႁႃႉ သဵင်တီႈပႃးၸမ်ႈၼႃႈၼႆႉၶႃႈၼေႃႈ။ ဢၼ်ၼႆႉပဵၼ်သဵင်တီႈသဵင်ယႂ်ႇယႂ်ႇၼႆႉၶႃႈ ႁေႃႁိပ်ႇ ၼႆႉၶႃႈၼေႃႈ။ တူဝ်ဢမ်ႇပႃးသဵင်ၸမ်ႈၼႃႈၼႆႉၶႃႈၼေႃႈ ႁေႃႁိပ်ႇ။ ပေႃးဝႃႈပဵၼ်ဢမ်ႇပႃးသဵင်ၸမ်ႈၼႃႈၼႆႉၵေႃႈ ပေႃးဝႃႈႁဝ်းၶႃႈမႃး တိုတ်ႉၼိုင်ႈ ယဝ်ႉၵေႃႈ ဢဝ်တိုတ်ႉ ယဝ်ႉၵေႃႈ ယ ၽႅတ်ႈ ၼႆႉၵေႃႈ တေပဵၼ် ႁုၺ် ၼႆႉၶႃႈၼေႃႈ။ ႁုၺ် ႁႃႉ တိုတ်ႉ ယ ၽႅတ်ႈ ႁုၺ် ၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းပဵၼ် ႁေႃႁိပ်ႇ ၼႆႉၶႃႈၼေႃႈ။ ဢေႃႈၶႃႈ ဢမ်ႇၸႂ်ႈဢွၵ်ႇသဵင် ႁုၺ်း ၼႆႉမိူၼ်ၵၼ်ၼႆႉၶႃႈ။ ဢၼ်ၼႆႉ ႁုၺ်း ဢၼ်ၼႆႉ ႁုၺ် ၼႆႉၶႃႈၼေႃႈ။ ဢေႃႈၶႃႈ ယူႇတီႈသဵင်တူဝ်မႄႈမၼ်းထႅင်ႈၵမ်းၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈၵေႃႈ လၢႆးဢၢၼ်ႇမၼ်းၵေႃႈ တေပဵၼ် လေႃး ဢုၺ်း လုၺ်း ၼႆႉၶႃႈၼေႃႈ။ တီႈၼႆႈ ပေႃးတီႈတႄႉၼႆႉၵေႃႈ တေလႆႈမီး တီႈၼႆႈၶႃႈၼေႃႈ တေလႆႈမီး တိုတ်ႉၼိုင်ႈပႃး တိုတ်ႉပႃးတီႈၼႆႈၼႆႉၶႃႈၼေႃႈ။ တိုတ်ႉၸိူင်ႉၼႆၼႆႉၶႃႈၼေႃႈ။ ၵူၺ်းၵႃႈ ၶႃႈႁဝ်းသႂ်ႇဢမ်ႇလႆႈၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈၵေႃႈ တေပဵၼ်တိုတ်ႉ မီးတိုတ်ႉတၢင်းတႂ်ႈၼႆႉၶႃႈၼေႃႈ။ ဢမ်ႇၸႂ်ႈဢၼ်ၼႆႉၼႆႉၶႃႈ ၵမ်းၶႃႈၼေႃႈ။ လိုမ်း မၼ်းတေပဵၼ် တိုတ်ႉၸိူင်ႉၼႆၼႆႉၶႃႈၼေႃႈ။ ဢေႃႈၶႃႈ ၵေႃႈတေပဵၼ်တိုတ်ႉၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢေႃႈၶႃႈ တေမီးတိုတ်ႉတၢင်းတႂ်ႈၸိူင်ႉၼႆၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် လုၺ်း ၼႆႉၶႃႈၼေႃႈ။ လုၺ်း ယဝ်ႉၵေႃႈ လေႃး ဢုၺ်း လုၺ်း ၼႆႉၶႃႈၼေႃႈ။ လေႃး ဢုၺ်း လုၺ်း ၼႆၶႃႈ။ ဢၼ်ၼႆႉၵေႃႈ သင်ၸိူဝ်ႉဝႃႈပဵၼ် ၶေႃးၶႂၢႆး ၼႆၶႃႈၼေႃႈ၊ ၶေႃး ဢုၺ်း ၶုၺ်း ၼႆၶႃႈၼေႃႈ။ ဢွၵ်ႇသဵင်ဝႃႈ ၶုၺ်း ၼႆၶႃႈၼေႃႈ။ ဢဝ်တီႈၼႆႈ တႅမ်ႈၽိတ်းႁႅင်း ၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ ပဵၼ် ၺ ၽႅတ်ႈ ၼႆၶႃႈၼေႃႈ။ တိုင်ႇ ဢေႃႈၶႃႈ တီႈၼႆႈ ၶေႃး ဢုၺ်း ၶုၺ်း ၼႆၶႃႈၼေႃႈ။ တေပဵၼ် သရဢုၺ်း ၼႆၶႃႈၼေႃႈ။ ပိူၼ်ႈတေႁွင်ႉ ဢၼ်တိုတ်ႉၼိုင်ႈသေ ၺ ၽႅတ်ႈၼႆႉ ပဵၼ် သရဢုၺ်း ၼႆၶႃႈၼေႃႈ။ ၵေႃႈ ၶေႃး ဢုၺ်း ၶုၺ်း လေႃး ဢုၺ်း လုၺ်း ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ်လၢႆးဢၢၼ်ႇ ၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းတီႈတႂ်ႈ တီႈၸႂ်ႉ သမ်ႉၸႂ်ႉၸိူင်ႉႁိုဝ်လႃႇ ၼႆၶႃႈၼေႃႈ။ တီႈၼႆႈ မိူၼ်ၸိူင်ႉ ပေႃးဝႃႈလၢတ်ႈ ၼႆၶႃႈၼေႃႈ။ တီႈဝႃႈ ၶုၺ်း ၼႆၶႃႈၼႃႇ မၼ်းတေမီး မိူၼ်ၵႂၢမ်းတၢင်းၽၢၵ်ႈၼိူဝ်ၼႆႉ ႁိုဝ်ၵေႃႈဢမ်ႇႁူႉ ၼႆၶႃႈၼေႃႈ။ ပေႃးဝႃႈ ၶုၺ်း ၼႆ လႆႈဝႃႈပဵၼ်လၢတ်ႈၵႂၢမ်း ၼႆၶႃႈၼေႃႈ။ ၶုၺ်း ၼႆၶႃႈၼေႃႈ။ ၽုတ်း ၽုတ်း ၼႆၵေႃႈ လႆႈဝႃႈ ၼႆၶႃႈၼေႃႈ။ မၼ်းတေမီးၵႂၢမ်းထႆးၽၢၵ်ႈၵၢင် ၼႆၶႃႈၼေႃႈ။ ပေႃးပဵၼ်တၢင်းၵုင်းထဵပ်ႈ မၼ်းတေဝႃႈ ၽုတ်း ၼႆၶႃႈၼေႃႈ။ ၽုတ်းၶုၺ်း ၼႆ မၼ်းတေမိူၼ်ၵၼ် ၼႆၶႃႈၼေႃႈ။ မၼ်းတေမီးယူႇသွင်မဵဝ်း ၼႆၶႃႈၼေႃႈ။ ၽုတ်းၵေႃႈလၢတ်ႈ ၼႆၶႃႈၼေႃႈ။ ၶုၺ်း ၼႆၵေႃႈ ဢုပ်ႇဢူဝ်းၵၼ် ၼႆၶႃႈၼေႃႈ။ ၶုၺ်း ၼႆပဵၼ်ဢုပ်ႇ ၼႆၶႃႈၼေႃႈ။ ၽုတ်း ၼႆလၢတ်ႈ ၼႆၶႃႈၼေႃႈ။ ၶုၺ်း ၼႆဢုပ်ႇလၢတ်ႈ ၼႆၶႃႈၼေႃႈ။ ၵေႃႈ ၽုတ်းၶုၺ်း ၼႆၶႃႈၼေႃႈ။ ဢၼ်ၼႆႉ ၶုၺ်း လၢတ်ႈ ၼႆၶႃႈၼေႃႈ။ ဢုပ်ႇလၢတ်ႈ ၼႆၶႃႈၼေႃႈ။ ၶုၺ်းၵၼ် ၼႆၵေႃႈ ဢုပ်ႇလၢတ်ႈ ဢုပ်ႇဢူဝ်းၵၼ် ၼႆၶႃႈၼေႃႈ။ ၽုတ်းၶုၺ်း ၼႆၵေႃႈ လၢတ်ႈၸႃ ဢုပ်ႇဢူဝ်းၵၼ် မိူၼ်ၵၼ် ၼႆၶႃႈၼေႃႈ။ လၢတ်ႈၸႃတေႃႇၵၼ် ဢုပ်ႇဢူဝ်းၵၼ် ၼႆၶႃႈၼေႃႈ။ ၽုတ်းၶုၺ်း ၼႆ ၽ တိုတ်ႉ တ ၽႅတ်ႈ ၼႆၶႃႈၼေႃႈ။ ဢၼ်ၼႆႉ ၶ တိုတ်ႉ ၺ ၽႅတ်ႈ ၼႆၶႃႈၼေႃႈ။ ၽုတ်းၶုၺ်း ၼႆ ၶေႃး ဢုၺ်း ၶုၺ်း ၼႆၶႃႈၼေႃႈ။ ဢၼ်ၼႆႉ ၽေႃး ဢု တေႃး ၽုတ်း ၼႆၶႃႈၼေႃႈ။ ဢေႃႈၶႃႈ ၽုတ်းၶုၺ်း ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တီႈၼႆႈၵေႃႈ တေပဵၼ် ယႃႇမႃးၶုၺ်း ၼႆၶႃႈၼေႃႈ။ ယႃႇမႃးၶုၺ်း ၼႆၶႃႈၼေႃႈ။ ယႃႇမႃးလၢတ်ႈ ၼႆၼၼ်ႉၶႃႈၼေႃႈ။ ယႃႇမႃးဢုပ်ႇ ၼႆၶႃႈၼေႃႈ။ ယႃႇမႃးဢုပ်ႇ ယႃႇမႃးလၢတ်ႈ ၼႆၶႃႈၼေႃႈ။ ယႃႇမႃးဢုပ်ႇ ၼႆၶႃႈ။ ယႃႇမႃးၶုၺ်း ၼႆၶႃႈ။ ယႃႇမႃးၶုၺ်းၼႆႉလႄႈ ယႃႇမႃးၶုၺ်းတီႈၼႆႈလႄႈ ၼႆၶႃႈၼေႃႈ။ ပေႃးၶဝ်ဝႃႈလႃႈၸိူင်ႉၼႆၵေႃႈ မႂ်းယႃႇမႃးလၢတ်ႈတီႈၼႆႈ ၼႆၶႃႈၼေႃႈ။ ယႃႇမႃးၶုၺ်း ၼႆၶႃႈၼေႃႈ။ ယႃႇမႃးလၢတ်ႈတီႈၼႆႈ ၼႆၶႃႈၼေႃႈ။ ယႃႇမႃးဢုပ်ႇတီႈၼႆႈ ၼႆၵေႃႈဝႃႈလႆႈ ၼႆၶႃႈၼေႃႈ။ ဢုပ်ႇႁႄလၢတ်ႈၼႆ မၼ်းၵေႃႈဢမ်ႇပေႃးပိူင်ႈၵၼ် ၼႆၶႃႈၼေႃႈ။ ဢေႃႈၶႃႈ ၶုၺ်းထူဝ်းရသပ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶုၺ်းထူဝ်းရသပ်း ၼႆၶႃႈၼေႃႈ။ တိုၵ်ႉဢုပ်ႇဢူဝ်း ၼႆၶႃႈၼေႃႈ။ ၵပ်းသၢႆယူႇ ၼႆၶႃႈၼေႃႈ။ တိတ်းသၢႆယူႇ ၼႆၶႃႈၼေႃႈ။ ဢုပ်ႇလၢတ်ႈတေႃႇၾူၼ်း ၼၼ်ႉၶႃႈၼေႃႈ။ ၶုၺ်းထူဝ်းရသပ်း ၼႆၶႃႈၼေႃႈ။ ၶုၺ်း မိူၼ်ၸိူင်ႉဝႃႈ ၶုၺ်းထူဝ်းရသပ်း ၼႆၵေႃႈ လၢတ်ႈတေႃႇတၢင်းၾူၼ်း ၼၼ်ႉၶႃႈၼေႃႈ။ မိူၼ်ၸိူင်ႉၵႂႃႇဝႃႈ ၶုၺ်းၵပ်းၽိူၼ်ႇ ၼႆၶႃႈၼေႃႈ။ ၶုၺ်းၵပ်းၽိူၼ်ႇ ၼႆၵေႃႈ လႆႈဝႃႈ လၢတ်ႈတေႃႇဢုပ်ႇဢူဝ်း တင်းတႆးၵေႃႉယူႇ ၼႆၶႃႈၼေႃႈ။ ဢေႃႈၶႃႈ ၶုၺ်း ၼႆၶႃႈၼေႃႈ။ ၶုၺ်းၵပ်းၽေႃႈ ၼႆၵေႃႈ လၢတ်ႈတေႃႇယင်း လၢတ်ႈတေႃႇဢုပ်ႇဢူဝ်းၵပ်းပေႃႈယူႇ ၼႆၶႃႈၼေႃႈ။ ၶုၺ်းၵပ်းၽေႃႈ ၼႆၶႃႈ။ ၶုၺ်းၵပ်းမႄႈ ၼႆၶႃႈၼေႃႈ။ ပေႃးၸိူင်ႉၼၼ်ၵေႃႈ တေပဵၼ် လၢတ်ႈတေႃႇဢုပ်ႇဢူဝ်းၵပ်းပေႃႈၵပ်းမႄႈ ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တီႈၼႆႈၼႆႉ တေပဵၼ် ၶုၺ်းဢႃႇရႆးၵၼ် ၼႆၶႃႈၼေႃႈ။ ၶုၺ်း ယဝ်ႉၵေႃႈ ဢႃႇရႆးၵၼ် ၼႆၶႃႈၼေႃႈ။ ၵ ၼ ၽႅတ်ႈ ၵၼ် ၼႆၶႃႈၼေႃႈ။ ၶုၺ်းဢႃႇ ၼႆၶႃႈၼေႃႈ။ လေႃးဢၢႆး ရႆး ၼႆၶႃႈၼေႃႈ။ ၵ ၼ ၽႅတ်ႈ ၵၼ် ၼႆၶႃႈၼေႃႈ။ ၵေႃ ၼေႃး မႄႈႁၼ် ဢ ၵၼ် ၵၼ် ၼႆၶႃႈၼေႃႈ။ ၶုၺ်းလႆႈၵၼ် ၼႆၶႃႈၼေႃႈ။ ၵေႃႈ ဢုပ်ႇသင်ၵၼ် ၼႆၶႃႈၼေႃႈ။ ဢုပ်ႇသင်ၵၼ် ဢုပ်ႇဢီႈသင်ၵၼ် ဢုပ်ႇလွင်ႈသင်ၵၼ် ၼႆၼၼ်ႉၶႃႈၼေႃႈ။ ၶုၺ်းဢႃႇရႆးၵၼ် ၼႆၶႃႈ။ ဢုပ်ႇသင်ၵၼ် ၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ သင်ၸိူဝ်ႉႁဝ်းၶႃႈ ဢဝ်လေႃးလိင်းသႂ်ႇၼႆၵေႃႈ တေပဵၼ်လုၺ်း ၼႆၶႃႈၼေႃႈ။ လုၺ်းလႄႈ ၼႆၵေႃႈ ဢဝ်လႄႈ ၼႆၶႃႈၼေႃႈ။ မိူၼ်ၸိူင်ႉႁဝ်းတေႁဵတ်းၵၢၼ်သင်သေဢမ်ႇဝႃႈ ဢမ်ႇၼၼ်ၵေႃႈ ပိူၼ်ႈမႃး မိူၼ်ၸိူင်ႉဝႃႈ ပိူၼ်ႈမႃးထဵင်ႁဝ်း ပိူၼ်ႈမႃးၽိတ်းႁဝ်း ၸိူင်ႉၼၼ်ၵေႃႈ ပေႃးႁဝ်းဝႃႈ လုၺ်းလႄႈ ၼႆၵေႃႈ မိူၼ်ၸိူင်ႉပဵၼ်ၵႂၢမ်းၵူၼ်းၼုမ်ႇ ၼႆၶႃႈၼေႃႈ။ ၵေႃႈၽွမ်ႉၵၼ်ဢဝ် ၼၼ်ႉၶႃႈၼေႃႈ။ လုၺ်းလႄႈ ၼႆၵေႃႈ သႂ်ႇလႄႈ ၼႆၶႃႈၼေႃႈ။ တွႆႇၵေႃႈတွႆႇ ၼၼ်ႉၶႃႈၼေႃႈ။ မိူၼ်ၸိူင်ႉ ပေႃးမၼ်းမႃးလၢတ်ႈၸိူင်ႉၼၼ် ၼၼ်ႉၵေႃႈ ပေႃးဝႃႈႁဝ်းၶႃႈ တေၵႂႃႇၸူးပိူၼ်ႈႁဵတ်းၵၢၼ်ၼႆ ပိူၼ်ႈထၢမ်ဝႃႈ ႁဝ်းႁဵတ်းဢဝ်ႁႃႉ ၼႆၶႃႈၼေႃႈ။ လုၺ်းၵၼ်မႂ်း ပေႃးပိူၼ်ႈထၢမ်ဝႃႈ လုၺ်းၵၼ်မႂ်း လုၺ်းၵၼ်ႁိုဝ်ယင်း ၼႆၶႃႈၼေႃႈ။ ၵေႃႈ လုၺ်းၼႆႉ ၵႂၢမ်းထႆး ဢမ်ႇၸႂ်ႈဝႃႈ လုၺ်းၼမ်ႉၶႃႈၼႃႇ။ ပေႃးဝႃႈပဵၼ်လုၺ်းၼမ်ႉၼႆ ၵႂၢမ်းထႆးမၼ်းတေမီးဝႃႈ ဝၢႆႈၼမ်ႉ ၼႆၶႃႈၼေႃႈ။ ဝၢႆႈၼမ်ႉ ၼႆၶႃႈၼေႃႈ။ ၶဝ်တေဝႃႈ ဝၢႆႈ ၼႆၶႃႈၼေႃႈ။ ဝၢႆႈၼမ်ႉၵေႃႈ မႃးၼၼ်ႉ လုၺ်းၼမ်ႉၼၼ်ႉ ၶဝ်တေႁွင်ႉဝၢႆႈၼမ်ႉ ၼႆၶႃႈၼေႃႈ။ ပေႃးဝႃႈလုၺ်းၵႂၢမ်းထႆးၼႆႉ ဢမ်ႇၸႂ်ႈလုၺ်းၼမ်ႉ ၼႆၶႃႈၼေႃႈ။ ပဵၼ်မိူၼ်ၸိူင်ႉ ၸူးၵၼ် ဢဝ်ၵၼ်ဝႃႈ ပႃးၵၼ်ပဵၼ်ၸူးၵၼ် ၼႆၶႃႈၼေႃႈ။ လုၺ်းၵၼ်လႄႈမႂ်း ၼႆၵေႃႈ မိူၼ်ၸိူင်ႉဝႃႈ ႁဝ်းႁဵတ်းၵၢၼ်ယူႇသေ ဢၼ်ႁဝ်းလိုဝ်ႈပႅပ်ႉၼိုင်ႈ ၼႆၶႃႈ။ ထႃႈၶဝ်ဝႃႈ လုၺ်းၵၼ်လႄႈမႂ်း လုၺ်းၵၼ်လႄႈ ၼႆၵေႃႈ လုၵ်ႉႁဵတ်းလႄႈ ႁဵတ်းၽွမ်ႉၵၼ်ႁဵတ်း ၼႆၶႃႈ။ ႁဝ်းၵႂႃႇႁဵတ်းၸွမ်းၵၼ်ယဝ်ႉ ၼႆၶႃႈ။ ႁဝ်းၵႂႃႇယဝ်ႉ ၼႆၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉဝႃႈ တီႈၼႆႈ လုၺ်းၵၼ်လႄႈ ၼႆၶႃႈၼေႃႈ။ လုၺ်းၵၼ်လႄႈ ၼႆၵေႃႈ မိူၼ်ၸိူင်ႉပိူၼ်ႈတေႁဵတ်း ႁဵတ်းၸိူင်ႉၼၼ်ၶႃႈၼေႃႈ။ တိုၵ်ႉငႃႈငိုတ်ႈ ငႃႈငိုတ်ႈ ႁဝ်းၵေႃႈသင်ႇဝႃႈ ႁႂ်ႈၶဝ်ႁဵတ်းလႄႈ ၼႆၶႃႈၼေႃႈ။ ႁဵတ်းလႄႈ ၼႆၶႃႈၼေႃႈ။ ဢေႃႈၶႃႈ ႁဵတ်းၵႂႃႇလႄႈ ၼႆၶႃႈၼေႃႈ။ ၵေႃႈ လုၺ်းၵၼ်လႄႈ ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၽွမ်ႉ ၼႆၶႃႈၼေႃႈ။ ၽွမ်ႉလုၺ်းလႃႉ ၼႆၶႃႈၼေႃႈ။ ၽွမ်ႉလုၺ်းလႃႉ ၼႆၶႃႈၼေႃႈ။ ၵေႃႈ ၽွမ်ႉတူဝ်ႈတၼ်းယဝ်ႉ ၼႆၶႃႈၼေႃႈ။ ၽွမ်ႉတူဝ်ႈတၼ်း ၼႆၶႃႈၼေႃႈ။ ၽွမ်ႉလုၺ်းလႃႉ ၼႆၶႃႈ။ ၽွမ်ႉတူဝ်ႈတၼ်း တႃႇတေႁဵတ်းယဝ်ႉ ၼႆၶႃႈၼေႃႈ။ ႁဵတ်းသင်ၵေႃႈယဝ်ႉ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းပႂ်ႉႁူဝ်ၼႃႈငၢၼ်း ၼႆၶႃႈၼေႃႈ။ တိုၵ်ႉတေမႃးသေ ပႂ်ႉထိုင်ၶၢဝ်းယၢမ်းဝၢႆးမူင်း ႁဝ်းလူဝ်ႇႁဵတ်းၵၢၼ်ၼေႃႈ ၼႆၶႃႈ။ လုၵ်ႈပီႈ ၸဝ်ႈၶွင် ၵူၼ်းဢွၼ်ႁဵတ်းမၼ်းမႃးယဝ်ႉၼႆၵေႃႈ ပိူၼ်ႈၵေႃႈဝႃႈ ၽွမ်ႉလုၺ်းလႃႈၼႆၶႃႈၼေႃႈ။ พร้อมกันหรือยัง ပေႃးပိူၼ်ႈထၢမ်ဝႃႈ พร้อมกันหรือยัง ၽွမ်ႉယဝ်ႉႁႃႉၼႆ ႁဝ်းၵေႃႈ ၽွမ်ႉလုၺ်းလႃႈၼႆၵေႃႈ ၵေႃႈလႆႈဝႃႈ တူဝ်ႈတၼ်း ႁၢင်ႈႁႅၼ်းၽွမ်ႉယဝ်ႉတူဝ်ႈၼႆၶႃႈၼေႃႈ။ ၽွမ်ႉတႃႇတေႁဵတ်းၵၢၼ်လႆႈထုၵ်ႇမိူဝ်ႈၼၼ်ႉၶႃႈၼေႃႈ။ พร้อมลุยละ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈလုၺ်းၼႆၶႃႈၼေႃႈ။ ယဝ်ႉၵေႃႈ လွင်ႈၶုၺ်းၼႆၶႃႈၼေႃႈ။ တီႈၸႂ်ႉဢမ်ႇပေႃးၼမ်ၵေႃႈၼႆၶႃႈၼေႃႈ။ သရႃႇဢုၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးၽၢၵ်ႇၼႆၶႃႈၼေႃႈ။ လၢႆးတႅမ်ႈၵေႃႈ တေမီးၵႃႈၼႆႉၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ တီႈၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼႆၶႃႈၼေႃႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။